ၼႆႉ တွင်ႉမႆႈၶဝ်ႈ တေမႃးဝႄႉသိုဝ်ႉၵိၼ်ၶဝ်ႈတီႈသႄႇဝႅၼ်ႇၼႆႉၵၼ်ၼေႃႈ ပီႈၼွင်ႉၼေႃႈ။ မႃးဝႄႉၸွမ်းၽၢၼ်ႇတၢင်းၶႃႈ။ ၼႆႉၵေႃႈ တေမႃးဝႄႉသိုဝ်ႉၵိၼ်ၶဝ်ႈတီႈၼႆႈၵမ်းၶႃႈၼေႃႈ။ ၵေႃႈဝႃႈပဵၼ်သိုဝ်ႉၼမ်ႉမၼ်းတၢင်းၶႃႈ ပီႈၼွင်ႉ။ ပေႃးသိုဝ်ႉၼမ်ႉယဝ်ႉ ၸင်ႇဝႃႈၵႂႃႇႁႃသိုဝ်ႉတၢင်းၵိၼ်ၶႃႈၼေႃႈ။ ဢဝ်ၼမ်ႉၵတ်းၼႆႉၶႃႈ ပီႈၼွင်ႉ ၼမ်ႉ ဢဝ်ၼမ်ႉၵတ်းၵတ်းႁေ တဝ်ႈၶႃႈၼေႃႈ။ တဝ်ႈလၢႆဝႃႈ တဝ်ႈလဵၵ်ႉလဵၵ်ႉ တဝ်ႈလဵၵ်ႉလဵၵ်ႉ တဝ်ႈလဵၵ်ႉလဵၵ်ႉၼေႃႈ။ သိုဝ်ႉၼမ်ႉႁေတဝ်ႈၶႃႈ။ ပေႃးယဝ်ႉၵေႃႈ တေၵႂႃႇသိုဝ်ႉတၢင်းၵိၼ် သိုဝ်ႉၶွင်ၵိၼ်ၶႃႈ တွင်ႉမႆႈၶဝ်ႈ တေသိုဝ်ႉဢီႈသင်ၵိၼ်လီၶႃႈ ပီႈၼွင်ႉၶႃႈ။ ၶဝ်ႈတႄႉ ၵိၼ်ဢဝ်ၶႃႈ တေသိုဝ်ႉတၢင်းၵိၼ်ဢဝ်။ ႁႃတူၺ်းတၢင်းၵိၼ်ၵမ်းၶႃႈ ပီႈၼွင်ႉၼေႃႈ။ သိုဝ်ႉၶဝ်ႈမုၼ်းလွင်ႈတွင်ႉဢိတ်းၶႃႈ တွင်ႉမႆႈၶဝ်ႈ ၶဝ်ႈလႆႈတေႁႃၵိၼ်ၶဝ်ႈမုၼ်းဢိတ်းၶႃႈ ၼႆၶႃႈ။ ไม่ได้อะ มันบอกว่ามันไม่เอา ส่วนสั่งได้ แล้วเขาจะเจอสินค้าตอนไหนอะ มันจะนานๆ ได้รู้ เพราะว่าพี่ก็บอกว่า อ่าฮะ เฮ้ย ซื้ออะไรอะ กี่บาทอะ แป๊บนึงนะ ได้ ได้ แป๊บนึง 77 สั่งเดย์ จบ จบ เอาใส่ตะกร้า ได้ เดี๋ยวพี่จ่าย เอาใส่ตะกร้า ตะกร้าอยู่ไหน ตะกร้าอยู่นั่น เอาใส่ตะกร้ารถเข็นไปเลยดีกว่า ไปก่อนก็ได้ของพี่ မႃးသိုဝ်ႉၶွင်ၵိၼ်ၵၼ်ၶႃႈ။ หาของ แล้วเดี๋ยวไม้ เอา member ไหมคะ ไม่เอาครับ ค่อยๆ เดิน หารับประทาน ดีนะลูก ทั้งสอง เออ ดีๆ เอา တေမႃးၵိၼ်ၵမ်းၶႃႈ ပီႈၼွင်ႉ။ သိုဝ်ႉယဝ်ႉၶႃႈ ပီႈၼွင်ႉ တေမႃးၵိၼ်ၵမ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ တေႃႈလဵဝ်ၵေႃႈ ၶႃႈမႃးႁွတ်ႈဝႆႉတီႈဝတ်ႉပၢၵ်ႇၼမ်ႉၼႆႉ ၼႂ်းၵုင်းထဵပ်ႈၼႆႉၶႃႈ ပီႈၼွင်ႉၼေႃႈ။ တၢင်းၼႂ်းမၼ်းတေႁၢင်ႈလီၸိူင်ႉႁိုဝ် တေပဵၼ်ၸိူင်ႉႁိုဝ်ၼႆမႃးၶႃႈ ပီႈၼွင်ႉ။ ၶႃႈတေဢွၼ်ပီႈၼွင်ႉၶႃႈ ၶဝ်ႈၵႂႃႇလႄႇတီႈတၢင်းၼႂ်းၶႃႈၼေႃႈ။ မႃးၸုပ်ႇယူႇယဝ်ႉတီႈၼႆႈ တၢင်းၼိူဝ်ၼၼ်ႉၵေႃႈ တေမီးၵူၼ်းၶိုၼ်ႈၵႂႃႇၶႃႈၼေႃႈ။ ၼၼ်ႉၶႃႈ ႁၼ်ႁူဝ်ၵူၼ်းယူႇဢိတ်းဢိတ်းၶႃႈၼေႃႈ။ ပိူၼ်ႈတေပၼ်ႇၶိုၼ်ႈၵႂႃႇလႄႇ ႁွတ်ႈၸိူဝ်းၼၼ်ႉၵမ်း တေဢွၼ်ၶိုၼ်ႈၵႂႃႇလႄႇတူၺ်းၶႃႈ ပီႈၼွင်ႉၼေႃႈ။ တေဢွၼ်ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇလႄႇတူၺ်းတၢင်းၼႂ်းၶႃႈ ပီႈၼွင်ႉၼေႃႈ။ မႃးၶႃႈ ပီႈၼွင်ႉ။ ႁၢင်ႈၵွင်ႈမူးၼႆႉၶႃႈ။